ဢေႃႈၶႃႈ။ မႂ်ႇသုင်ၵူႈၵေႃႉ မႂ်ႇသုင်ဢူၺ်းၵေႃႉႁဝ်းၶဝ်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးလၢတ်ႈၼႄလွင်ႈဢၼ်ပီႈၼွင်ႉတႆးႁဝ်းၶႃႈ ၽိင်ႈထုင်းတႆးႁဝ်းၶႃႈ မီးဝႆႉၶႃႈၼေႃႈ။ လွင်ႈဢၼ်ႁဝ်းၶႃႈတုတ်ႇလူဝ် ၵမ်ႈၽွင်ႈဝႃႈၸုတ်ႇလူဝ် တုတ်ႇလူဝ်ၼႆၶႃႈၼေႃႈ။ ဢၼ်ပေႃးဝၼ်းလိူၼ်သၢမ်မူၼ်းၼႆႉ ဢွၼ်ၵၼ်ႁႃမႆႉၶႃႈၼေႃႈ။ မႆႉၵေႃႈ ဢမ်ႇၸႂ်ႈဝႃႈ ဢဝ်လႆႈမႆႉၵူႈမဵဝ်းၶႃႈၼေႃႈ။ ဢဝ်ပဵၼ်မႆႉ ၵမ်ႈၽွင်ႈၵေႃႈ ဢဝ်မႆႉမၢၵ်ႇၽွတ်ႉၶႃႈၼေႃႈ တႃႇတေမႃးႁဵတ်းတူၼ်ႈလူဝ်တုတ်ႇၼၼ်ႉၶႃႈၼေႃႈ။ ဢၼ်ၼႆႉ ႁဵတ်းသင်လႄႈ ႁဝ်းၶႃႈမႃးတုတ်ႇၼႂ်းဝၼ်းလိူၼ်သၢမ်မူၼ်း မႃးၸုတ်ႇၼႂ်းဝၼ်းလိူၼ်သၢမ်မူၼ်းၼႆၼႆႉ ယွၼ်ႉသင်လႄႈ ႁဝ်းၶႃႈမႃးၸုတ်ႇလူဝ်ၼႆ ဢမ်ႇၸႂ်ႈဝႃႈ ၸုတ်ႇဢဝ်တၢင်းႁၢင်ႈလီမၼ်းၶႃႈၼေႃႈ။ မၼ်းမီးတီႈပွင်ႇမၼ်း မၼ်းလႆႈၵုသူဝ်ႇယူႇလႄႈၼႆ ယွၼ်ႉၼၼ်လႄႈ မၼ်းပဵၼ်ၽိင်ႈထုင်းႁဝ်းၶႃႈ မီးမႃးၸဵမ်မိူဝ်ႈသိုၼ်းမိူဝ်ႈၵွၼ်ႇလႄႈ ႁဝ်းၶႃႈတိုၵ်ႉဢွၼ်ၵၼ်သိုပ်ႇႁဵတ်းမႃး ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉၼႃႇ။ မၼ်းပဵၼ်ယွၼ်ႉသင် မၼ်းလုၵ်ႉတီႈလႂ်မႃးၼႆ ႁဝ်းၶႃႈတေမႃးၶႆႈၼႄ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ သင်ဝႃႈမီးတီႈၽိတ်းတီႈပိူင်ႈၵႂႃႇၼႆၵေႃႈ ပွႆႇဝၢင်းၶႂၢင်းပၼ်ၶႃႈၼေႃႈ။ သင်ဝႃႈလၢတ်ႈၽိတ်းၵႂႃႇ ဢူၺ်းၵေႃႉ တၢင်းဢၼ်ဢူၺ်းၵေႃႉႁဝ်းၶႃႈႁူႉၼၼ်ႉ မၼ်းဢမ်ႇမိူၼ်ၵၼ်ၼႆၵေႃႈ ၶွမ်းမႅၼ်ႉ မွၵ်ႇလၢတ်ႈပွင်ႇလႅင်းပၼ်မႃးတီႈတႂ်ႈၼၼ်ႉလႆႈယူႇၶႃႈၼေႃႈ။ ယွၼ်ႉသင်လႄႈ ပေႃးဝၼ်းလိူၼ်သၢမ်မူၼ်း ႁဝ်းၶႃႈဢွၼ်ၵၼ်မႃးတုတ်ႇလူဝ်ၼႆၶႃႈၼေႃႈ။ တႃႇတေတုတ်ႇလူဝ်ၼၼ်ႉၼႆၵေႃႈ ဢမ်ႇၸႂ်ႈဝႃႈ ဢဝ်မႆႉႁႅင်ႈ ပဵၼ်မႆႉႁႅင်ႈၵေႃႈ ဢဝ်မႃးၶပ်ႉႁႂ်ႈတုတ်ႇ ဢၼ်ၼႆႉၵေႃႈ ဢမ်ႇၸႂ်ႈၶႃႈၼေႃႈ။ ဢမ်ႇၸႂ်ႈဝႃႈ ဢဝ်မႆႉၵႃႈပွင်ႇၵႃႈပဵၼ် ပွင်ပဵၼ်မႆႉႁႅင်ႈၵေႃႈလႆႈ ၸိူင်ႉၼႆ ဢမ်ႇၸႂ်ႈၶႃႈၼေႃႈ။ ဢၼ်ႁဝ်းၶႃႈဢဝ်မႃးႁဵတ်းၼၼ်ႉၼႆၵေႃႈ မၼ်းလူဝ်ႇလိူၵ်ႈဢဝ်မႆႉ ႁႂ်ႈမၼ်းဝၢဝ်ဝၢဝ်ၶႃႈၼေႃႈ။ ၵမ်ႈၼမ်ၼမ်ၵေႃႈ တေပဵၼ်မႆႉမၢၵ်ႇၽွတ်ႉၼၼ်ႉၼႆၶႃႈၼေႃႈ။ မႆႉမၢၵ်ႇၽွတ်ႉၼႆႉၵေႃႈ မၼ်းႁႅင်ႈငၢႆႈၶႃႈၼေႃႈ။ ႁႅင်ႈငၢႆႈ ယဝ်ႉၵေႃႈ သီမၼ်းၶၢဝ်။ ပေႃးဝႃႈႁဝ်းၶႃႈမႃးပွၵ်ႇပိူၵ်ႇမၼ်းယဝ်ႉၼႆ သီမၼ်းၶၢဝ် သီမၼ်းႁၢင်ႈလီၶႃႈၼေႃႈ။ သီမၼ်းၶၢဝ်သႂ်လီၼႆၵေႃႈ ယဝ်ႉၵေႃႈ ၸပ်းၾႆးငၢႆႈၶႃႈ မႆႉမၢၵ်ႇၽွတ်ႉၼႆႉၼေႃႈ။ မႆႉမၢၵ်ႇၽွတ်ႉၵေႃႈ ဢဝ်ႁဵတ်းလႆႈၶႃႈ။ ယဝ်ႉမႆႉၼၢမ်ၸီႈၼႆၶႃႈၼေႃႈ။ မႆႉၼၢမ်ၸီႈၼႆႉၵေႃႈ ထႅင်ႈမဵဝ်းၶႃႈၼေႃႈ။ ထိုင်သွင်မဵဝ်းၼႆႉၶႃႈ ဢၼ်ၵမ်ႈၼမ်ၼမ် ဢဝ်မႃးႁဵတ်းတူၼ်ႈလူဝ်ၵၼ်ၶႄႇ ၸုတ်ႇလူႇဝၼ်းလိူၼ်သၢမ်မူၼ်းၶႃႈၼေႃႈ။ မႆႉၼၢမ်ၸီႈၼႆႉၵေႃႈ တေပဵၼ်ယုမ်း ပဵၼ်ယုမ်း ပဵၼ်ၼၢမ်ဝႆႉၶႃႈၼေႃႈ။ ဢၼ်ၼႆႉၵေႃႈ လမ်းမၼ်းဢမ်ႇပေႃးယႂ်ႇမိူၼ်ၵၼ်ၶႃႈ။ ၵူၺ်းၵႃႈ မၼ်းမီးၼၢမ်ၶႃႈၼေႃႈ၊ မီးမၢၵ်ႇၶႃႈၶႃႈဢေႃႈ။ မိူဝ်ႈပဵၼ်လုၵ်ႈဢွၼ်ႇ ၵႆႉဢဝ်မၢၵ်ႇမၼ်း ႁဵတ်းမၢၵ်ႇၵၢင်ႇလဵၼ်ႈယူႇၶႃႈၼေႃႈ။ မႆႉၼၢမ်ၸီႈၼႆႉၶႃႈၼေႃႈ။ ယဝ်ႉၵေႃႈ မႆႉမၢၵ်ႇၽွတ်ႉၶႃႈၼေႃႈ။ ဢၼ်ၶႃႈႁဝ်းႁူႉတႄႉတႄႉ မီးယူႇသွင်မဵဝ်းၼႆႉၶႃႈၼေႃႈ။ ပိူၼ်ႈဢဝ်မႃးႁဵတ်းတူၼ်ႈလူဝ်ၶႃႈၼေႃႈ။ သင်ဝႃႈ ပီႈၼွင်ႉၶဝ်ႁူႉ ပိူၼ်ႈဢဝ်မႆႉသင်ႁဵတ်းၼႆၵေႃႈ ၸွႆႈၶွမ်းမႅၼ်ႉ မွၵ်ႇလၢတ်ႈမႃးပၼ်တၢင်းတႂ်ႈၼႆႉလႆႈယူႇၶႃႈၼေႃႈ။ တေမီးမႆႉမၢၵ်ႇၽွတ်ႉလႄႈ မႆႉၼၢမ်ၸီႈၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးပွၵ်ႇပိူၵ်ႇမၼ်းယဝ်ႉၼႆ တူၼ်ႈမၼ်း သီမၼ်းတေၶၢဝ်လီၶႃႈၼေႃႈ၊ မၼ်းတေႁၢင်ႈလီၶႃႈၼေႃႈ။ တႃႇတေႁဵတ်းတူၼ်ႈလူဝ် တႃႇတေတုတ်ႇဝၼ်းလိူၼ်သၢမ်မူၼ်းၼၼ်ႉၼႆ မိူဝ်ႈပႆႇႁွတ်ႈဝၼ်းလိူၼ်သၢမ်မူၼ်းထႅင်ႈမွၵ်ႈ 10 ဝၼ်းပၢႆၼၼ်ႉၼႆ ၵူၼ်းဝၢၼ်ႈတေဢွၼ်ၵၼ်ၵႂႃႇႁႃမႃးၶႃႈၼေႃႈ။ ၼိုင်ႈႁိူၼ်းလႂ် ၵဝ်ႈလႅမ်ႈ 10 လႅမ်ႈ ယူႇတီႈၽႂ်ၶႂ်ႈလူႇၶႃႈၼေႃႈ။ ၵႂႃႇႁႃတႅပ်းမႆႉၼၼ်ႉ ႁႂ်ႈမႃးတၢၵ်ႇဝႆႉတီႈႁိူၼ်းၽႂ်ႁိူၼ်းမၼ်းၶႃႈၼေႃႈ။ ပွၵ်ႇပိူၵ်ႇႁႂ်ႈလီလီၶႃႈၼေႃႈ။ ပေႃးဝႃႈႁဝ်းၶႃႈႁႃမႃးတၢၵ်ႇႁႅင်ႈဝႆႉယဝ်ႉၼႆ ပေႃးထိုင်ဝၼ်းလိူၼ်သၢမ်မူၼ်းၼၼ်ႉၼႆ တေဢွၼ်ၵၼ်ဢဝ်ၵႂႃႇၸူႉၵၼ်တီႈၵျွင်း ၵေႃႈဢဝ်ၵႂႃႇၸူႉဝႆႉတီႈၵျွင်း ႁႂ်ႈဢဝ်ၵႂႃႇၶပ်ႉၶႃႈၼေႃႈ။ မၢင်တီႈၵေႃႈၶပ်ႉ ပေႃးမီးၼမ်ၵေႃႈၶပ်ႉ ႁဵတ်းႁႂ်ႈပေႃးမိူၼ်ႁၢင်ႈၵွင်းမူးဝႆႉၵေႃႈမီး။ မၢင်တီႈၵေႃႈၶပ်ႉပဵၼ်ၵွင် ၶပ်ႉဢဝ်ယူႇတီႈၽႂ်ဝူၼ်ႉလႆႈၶႃႈၼေႃႈ။ ဢၼ်ၼၼ်ႉတႄႉ ဢဝ်ၵႂႃႇၶပ်ႉ ႁႂ်ႈႁဵတ်းႁၢင်ႈၽၢင်မၼ်းပႃးၶႃႈၼေႃႈ။ မၢင်တီႈၵေႃႈ ပေႃးဝႃႈမႆႉဢၼ်ႁဝ်းၶႃႈႁႃမႃးၸွမ်းဝၢၼ်ႈၸွမ်းႁိူၼ်း မႆႉမၢၵ်ႇၽွတ်ႉ မႆႉမၢၵ်ႇၼၢမ်ၸီႈ ၸိူဝ်းၼၼ်ႉ ဢမ်ႇပေႃးမီးၼမ်ၼႆၵေႃႈ ၼႂ်းၵၢင်မၼ်းတႄႉ တေဢဝ်ပႃးမႆႉတၢင်ႇမဵဝ်းပႃး ဢိတ်းဢိတ်းဢွတ်းဢွတ်းၵေႃႈမီးယူႇၶႃႈ။ မႆႉဢၼ်တေၸပ်းၾႆးငၢႆႈၸိူဝ်းၼၼ်ႉၶႃႈၼေႃႈ။ ၵမ်ႈၼမ်ၼမ် ပေႃးဝႃႈႁႃလႆႈၼႆၵေႃႈ တေပဵၼ်မႆႉမၢၵ်ႇၽွတ်ႉ မႆႉၼၢမ်ၸီႈ ၸိူဝ်းၼႆႉၶႃႈၼေႃႈ။ မၼ်းတေသီၶၢဝ် ႁၢင်ႈလီၶႃႈၼေႃႈ ၸပ်းၾႆးငၢႆႈ။ ႁမ်ႉယွၼ်ႉသင်လႄႈ ႁဝ်းၶႃႈမႃးၸုတ်ႇဝၼ်းလိူၼ်သၢမ်မူၼ်းၼႆၼႃႇၼႆ ယွၼ်ႉဝႃႈဝၼ်းလိူၼ်သၢမ် မၼ်းပဵၼ်ၶၢဝ်းၵတ်းမိူင်းႁဝ်းၶႃႈၼေႃႈ။ ၽွင်းလိူၼ်သၢမ်ၼႆႉၼႆ ၶၢဝ်းၵတ်းၵေႃႈ ၶႂ်ႈဝႃႈၵတ်းႁႅင်းယဝ်ႉၶႃႈၼေႃႈ။ ယွၼ်ႉၼၼ်လႄႈ ႁဝ်းၶႃႈမႃးၸုတ်ႇလူဝ် ၸုတ်ႇၾႆးၼႆႉၼႆ ႁဝ်းၶႃႈၸုတ်ႇၾႆးလူႇ ယွၼ်ႉဝႃႈၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇမိူဝ်းယဝ်ႉၼႆလႄႈ ၼင်ႇၽြႃးပဵၼ်ၸဝ်ႈၵေႃႈ တေလႆႈဢွမ်ႇၾႆး ဢၢႆဢုၼ်ႇၾႆးၶႃႈၼႃႇၼေႃႈ။ ယွၼ်ႉဝႃႈၵူၼ်းႁဝ်းၶႃႈ ပေႃးၵတ်းၼႆၵေႃႈ ၶူၵ်ႉၸႂ်လႆႈၾႆး သႂ်ႇၾႆးဢွမ်ႇ ႁဵတ်းၼႆၶႃႈၼေႃႈ။ ၵွပ်ႈၼၼ်လႄႈ ဝၼ်းလိူၼ်သၢမ်မူၼ်းၼၼ်ႉၼႆ ၼင်ႇႁိုဝ်ၽြႃးပဵၼ်ၸဝ်ႈဢၼ်ဢဝ်ၼိပ်ႉပၢၼ်ႇမိူဝ်း မီးမိူင်းၼိပ်ႉပၢၼ်ႇၼၼ်ႉ ၼင်ႇႁိုဝ်ၶဝ်ၸဝ်ႈတေလႆႈဢၢႆၾႆး တေလႆႈဢုၼ်ႇ တေလႆႈမိူၼ်ၼင်ႇၵူၼ်းႁဝ်းၶႃႈ ပေႃးၶၢဝ်းၵတ်းၼႆ ဢွၼ်ၵၼ်ဢွမ်ႇၾႆးၼၼ်ႉၼႆလႄႈ ၸင်ႇလႆႈဢွၼ်ၵၼ်မႃးႁဵတ်းဝၼ်းလိူၼ်သၢမ်မူၼ်းၼၼ်ႉ ဢဝ်ႁဵတ်းတူၼ်ႈလူဝ်ၼႆၶႃႈၼေႃႈ။ တူၼ်ႈလူဝ် ၸုတ်ႇလူဝ် ၸုတ်ႇၾႆး ဢၼ်ၼႆႉၵေႃႈ တေလႆႈဝႃႈ ပွႆးလူႇၾႆးၵေႃႈဝႃႈယူႇၶႃႈၼေႃႈ။ ပွႆးလူႇၾႆး ၸုတ်ႇၾႆးလူႇၼႆၶႃႈၼေႃႈ။ ၸုတ်ႇၾႆးလူႇ ၽြႃးပဵၼ်ၸဝ်ႈႁဝ်း တီႈဢၼ်ဢဝ်ၼိပ်ႉပၢၼ်ႇၵႂႃႇၼႆၶႃႈၼေႃႈ။ ၼင်ႇႁိုဝ်တေလႆႈဢၢႆဢုၼ်ႇ ၼင်ႇႁိုဝ်တေယူႇငၢႆႈ ယူႇသႃႇလူမ်ၸႂ်ၼႆ ဢၼ်ၼႆႉၵေႃႈပဵၼ်လွင်ႈတၢင်းယုမ်ႇယမ် ၽိင်ႈထုင်းၸၢဝ်းၶိူဝ်း ပုတ်ႉထၽႃႇသႃႇႁဝ်းၶႃႈႁေ ဢွၼ်ၵၼ်လူႇမႃးတၢၼ်းမႃး ၸဵမ်မိူဝ်ႈပၢၼ်သိုပ်ႇပၢၼ်ႁေ ႁၢၼ်ႉတေႃႇမိူဝ်ႈလဵဝ်ၼႆၶႃႈၼေႃႈ။ မၼ်းဢမ်ႇၸႂ်ႈဝႃႈ ၸုတ်ႇဢဝ်တၢင်းႁၢင်ႈလီမၼ်းၶႃႈၼေႃႈ။ မိူၼ်တင်းႁဝ်းၶႃႈၸုတ်ႇလူႇၶႃႈၼေႃႈ ဢဝ်ၾႆးႁေလူႇၼႂ်းဝၼ်း ဢဝ်ၾႆးႁေၸုတ်ႇလူႇၼႂ်းဝၼ်းလိူၼ်သၢမ်မူၼ်း ၼင်ႇႁိုဝ်တေလႆႈၽီသၢင်သတ်းၵူၼ်းတင်းသဵင်ႈ တေလႆႈဢုၼ်ႇတူဝ်ဢုၼ်ႇၸႂ်ၼႆၶႃႈၼေႃႈ။ ဢေႃႈၶႃႈ လွင်ႈဢၼ်ႁဝ်းၶႃႈၸုတ်ႇလူႇ ၸုတ်ႇတူၼ်ႈလူဝၼ်းလိူၼ်သၢမ်မူၼ်းၼၼ်ႉၼႆၵေႃႈ တေမီးၸိူင်ႉၼင်ႇၼႆၶႃႈၼေႃႈ။ သင်ဝႃႈ ဢူၺ်းၵေႃႉႁဝ်းၶႃႈ ပီႈၼွင်ႉႁဝ်းၶႃႈ မီးတၢင်းႁၼ်ထိုင်ၸိူင်ႉႁိုဝ် မီးတၢင်းႁူႉၸိူင်ႉႁိုဝ်ၼႆၵေႃႈ ဢဝ်ၶွမ်းမႅၼ်ႉ မွၵ်ႇလၢတ်ႈၵၼ်ပၼ်မႃးတီႈတႂ်ႈၼႆႉၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ဢူၺ်းၵေႃႉၶဝ် ၵူႈၵေႃႉၶႃႈ။ ဢၼ်ၼႆႉၵေႃႈ လွင်ႈႁဝ်းၶႃႈၸုတ်ႇလူဝၼ်းလိူၼ်သၢမ်မူၼ်းၼႆၶႃႈၼေႃႈ။